မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ႁဝ်းၶႃႈမႃးတူၺ်းငဝ်းလၢႆးပၼ်ႁႃပတိၶၢတ်ႈဝူင်ႈၵၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တၢင်းပွတ်းတွၼ်ႈမိူင်းတႆးပွတ်းႁွင်ႇ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ငဝ်းလၢႆးဢမေႇရိၵၢၼ်ႇလႄႈတင်းယူးရူပ်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈၼေႃႈ။ သိုၵ်းတဢၢင်း TNLA ၶဝ်ႈသိမ်းပႅတ်ႈပၢင်သဝ်း တပ်ႉဢူၺ်းလီသိုၵ်းၵူဝ်းၵၢင်ႉ MNDAA။ မိူဝ်ႈၶမ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼၼ်ႉ တပ်ႉသိုၵ်းတဢၢင်း TNLA ၶဝ်ႈတိုၵ်းသိမ်းပႅတ်ႈပၢင်သဝ်း တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်မီးၼႂ်းဝဵင်းၵူတ်ႉၶၢႆလႄႈ ၵူၼ်းမိူင်းဢွၼ်ၵၼ်မႆႈၸႂ် ၵူဝ်သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ဝႃႈၸိူင်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ ဢေႇရႃႇဝတီႇဝႃႈ မိူဝ်ႈၼႃႈၼႆႉ ၾၢႆႇတပ်ႉသိုၵ်းၵူဝ်းၵၢင်ႉ မႃးသႂ်ႇၵွင်ႈထၢႆႇပႂ်ႉတူၺ်း CCTV ၶႅမ်ႇမရႃႇ တီႈၼႂ်းဝဵင်းၵူတ်ႉၶၢႆၼၼ်ႉ ႁႃႈတီႈ။ ၵူၺ်းၵႃႈဝႃႈ တပ်ႉသိုၵ်းတဢၢင်းဝႃႈ မႃးႁဵတ်းၼႂ်းပိုၼ်ႉတီႈၶဝ်ၵုမ်းၵမ်လႄႈ တႄႇမီးလွင်ႈၸတ်းၸႂ်တေႃႇၵၼ်မႃး။ မိူဝ်ႈၶမ်ႈၼၼ်ႉၶႃႈ သိုၵ်းတဢၢင်းၶဝ်ၼႆႉၵေႃႈ ၶိုၼ်းၵႂႃႇပူတ်းဢွၵ်ႇပႅတ်ႈၵွင်ႈထၢႆႇပႂ်ႉတူၺ်းၼၼ်ႉလႄႈ ၾၢႆႇသိုၵ်းၵူဝ်းၵၢင်ႉၶဝ်ၼႆႉၵေႃႈ ဢမ်ႇယွမ်းသေ တႄႇမီးလွင်ႈၶဵင်ႇတႃႉတေႃႇၵၼ်မႃး။ မိူဝ်ႈတႄႇမၼ်းၼႆႉတႄႉၵေႃႈ ၶဝ်ဢုပ်ႇၵၼ်လီလီယူႇၼႃႇ။ ၽိူဝ်ႇဝႃႈထိုင်မႃးၵၢင်ၶမ်ႈၵၢင်ၶိုၼ်း မွၵ်ႈ 11 မူင်းၼၼ်ႉၼႆ မီးလွင်ႈမေႃးမႄးထဵင်ၵႂၢမ်းၵၼ်။ ဝၢႆးၼၼ်ႉယဝ်ႉၼႆ သဵင်ၵွင်ႈသဵင်မၢၵ်ႇၼႆႉ တႅၵ်ႇမွၵ်ႈ 15 ၵမ်းၶႃႈ။ ငိၼ်းဝႃႈ ၾၢႆႇသိုၵ်းၵူဝ်းၵၢင်ႉၶဝ်ၼၼ်ႉ ယိုဝ်းသႂ်ႇသိုၵ်းတဢၢင်းဢွၼ်တၢင်းလႄႈ တိူဝ်ႉၺႃးၶႃၵူၼ်းသိုၵ်းတဢၢင်းၼႆၶႃႈ။ ဝၢႆးၼၼ်ႉယဝ်ႉၼႆ သိုၵ်းတဢၢင်းၶဝ်ၼႆႉၵေႃႈ ၶဝ်ႈၵႂႃႇတီႈၼႂ်းပၢင်သဝ်း တပ်ႉသိုၵ်းၵူဝ်းၵၢင်ႉႁႃႈတီႈ ဢၼ်မီးတီႈၵၢတ်ႇသူၼ်မွၵ်ႇ ႁူင်းႁေႃပၢင်ၵုမ် ပျီႇထွင်ႇသု လုမ်းပၢႆးယူႇလီ မႄႈလႄႈလုၵ်ႈဢွၼ်ႇ လုမ်းၵေႃႇသၢင်ႈ လုမ်းၽုၵ်ႇသွမ်ႈ လုမ်းၽွင်းငမ်း ၼႂ်းဝၢၼ်ႈပွၵ်ႉ 356 ၸိူဝ်းၼၼ်ႉယဝ်ႉ ပၢႆဢမ်ႇၵႃး ဢဝ်ၵႃးတေႃႉဢဝ်ၵူၼ်းသိုၵ်းၵူဝ်းၵၢင်ႉၼႆႉ သူင်ႇၵႂႃႇတီႈၶွၵ်ႈဝူဝ်းဢၼ်မီးၽၢႆႇၼွၵ်ႈဝဵင်း။ မိူဝ်ႈၽွင်းသိုၵ်းတဢၢင်းၶဝ် ၶဝ်ႈၵႂႃႇတီႈပၢင်သဝ်းတပ်ႉၵူဝ်းၵၢင်ႉၼၼ်ႉ မီးလွင်ႈထူပ်းတွႆႇမၢင်ႁူဝ်ၵၼ် ဢဝ်ၵွင်ႈယိုဝ်းၵၼ် မီးလွင်ႈတိူဝ်ႉမၢတ်ႇၸဵပ်းတင်းသွင်ၾၢႆႇ ၵူၺ်းၵႃႈဝႃႈ ဢမ်ႇမီးလွင်ႈလူႉသဵင်ႈသၢႆၸႂ်။ ထိုင်မႃးၼႂ်းဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ် တီႈဢၼ်သိုၵ်းၵူဝ်းၵၢင်ႉၶဝ်ယူႇမႃးၼၼ်ႉ လႆႈႁၼ်သိုၵ်းတဢၢင်းၶဝ်ၼၼ်ႉ ၶိုၼ်းဢဝ်တီႈယူႇပၵ်းသဝ်းဝႆႉၼႆၶႃႈဢေႃႈ။ ယူႇတီႈၾၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ ဢဝ်ဢဵၼ်ႁႅင်းမွၵ်ႈ 50 ပၢႆသေ ဢွၵ်ႇမႃးပႂ်ႉၼိူဝ်သဵၼ်ႈတၢင်းလူင်ၵူတ်ႉၶၢႆသႅၼ်ဝီ ဢၼ်မီးႁိမ်းမၢၼ်ႈပဵင်း ၵူတ်ႇထတ်းၵူၼ်းလႄႈ လူတ်ႉၵႃးၵႂႃႇၵႂႃႇမႃးမႃးၼႆၶႃႈ။ ပေႃးဝႃႈပဵၼ်ၵူၼ်းသိုၵ်းၵႃးသိုၵ်းၼႆၸိုင်ၼႆ ဢမ်ႇပၼ်ၵႂႃႇ ဢမ်ႇပၼ်ၸႂ်ႉသဵၼ်ႈတၢင်းၼၼ်ႉၸိုင်ၼႆဢေႃႈ။ ယၢမ်းၽွင်းတေႃႈလဵဝ်ၼႆ လၢၼ်ႉၶၢႆၶူဝ်းၶွင် ၼွၵ်ႈၵၢတ်ႇၼႂ်းၵၢတ်ႇ မိူၼ်ၵဝ်ႇယူႇဝႃႈၼႆသေတႃႉ ၵူၼ်းမိူင်းတႄႉၵေႃႈ ဢွၼ်ၵၼ်ၶီၸႂ်မႆႈၸႂ် ၵူဝ်ဝႃႈတေပဵၼ်ပၢင်တိုၵ်းၵၼ်ထႅင်ႈ ႁဵတ်းၼႆၶႃႈဢေႃႈ။ လူၺ်းယေႇဢူး ၽူႈၶၢၼ်ပၢၵ်ႇသိုၵ်းတဢၢင်း TNLA လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ လွင်ႈၼႆႉ ၵူၼ်းလူင်သွင်ၾၢႆႇ တိုၵ်ႉဢုပ်ႇဢူဝ်းၵၼ်ယူႇ ယႃႇပေႁႂ်ႈပၼ်ႁႃပျႅတ်ႉသၼႃႇယႂ်ႇမႃးထႅင်ႈၼၼ်ႉ ႁႂ်ႈၵူမ်းထိင်းၵူၼ်းသိုၵ်းၽၢႆႇမၼ်းတင်းသွင်ၾၢႆႇ။ လွင်ႈၸိူဝ်းၼႆႉ တေၶႅၼ်းၵႂႃႇယူႇ။ ၵူၼ်းမိူင်းၼႆႉၵေႃႈ ဢမ်ႇလူဝ်ႇၶီၸႂ် မၼ်းတေၼိမ်သဝ်းၵႂႃႇၶိုၼ်းၵူၺ်း ဝႃႈႁဵတ်းၸိူင်ႉၼႆ။ ၼႂ်းၶၢဝ်ႇမႄႈၶွင်သမ်ႉတႅမ်ႈမွၵ်ႇဝႃႈ မိူဝ်ႈၼႃႈၼႆႉ သိုၵ်းတဢၢင်း လုၵ်ႉတီႈၼမ်ႉၶမ်းသေ ႁွင်ႉၸၢဝ်းၶႄႇ 370 ၵေႃႉ မႃးတီႈၵူတ်ႉၶၢႆ။ သိုၵ်းၵူဝ်းၵၢင်ႉသမ်ႉ မၢပ်ႇၼႄဝႃႈ ၸိူဝ်းၶဝ်ၼၼ်ႉ ပဵၼ်ၸုမ်းၸႃႇၽႅၼ်ႉၼႆသေၵေႃႈ တီႉၺွပ်းပႅတ်ႈလႄႈ သိုၵ်းတဢၢင်းဢမ်ႇႁၢၼ်ႉၸႂ်သေၵေႃႈ ၸင်ႇလႆႈယႃႉၵွႆပႅတ်ႈ ၵွင်ႈထၢႆႇ CCTV ၶႅမ်ႇမရႃႇၶဝ်ၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ဝဵင်းၵူတ်ႉၶၢႆၼႆႉ တပ်ႉသိုၵ်းတဢၢင်း TNLA တိုၵ်းသိမ်းဢဝ်လႆႈ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2024 တီႈၽႅၼ်ၵၢၼ်သိုၵ်း 1027။ ဝၢႆးၼၼ်ႉယဝ်ႉ ထႅင်ႈဝူင်ႈၼိုင်ႈ ၾၢႆႇသိုၵ်းၵူဝ်းၵၢင်ႉ ၶိုၼ်းမႃးပၵ်းသဝ်းတပ်ႉၶဝ်တီႈလုမ်းလႄႈ ႁူင်းႁဵၼ်း သွင်ၾၢႆႇယၢမ်ႈတူၵ်းလူင်းၵၼ်ဝႃႈ ပၼ်ၶႂၢင်ႉႁႂ်ႈယူႇတီႈၼၼ်ႈၵူၺ်း ၵူၺ်းၵႃႈဝႃႈ ယႃႇပေၽွင်းငမ်း ဝႃႈၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၶႃႈၼေႃႈ တီႈဝဵင်းၵူတ်ႉၶၢႆၼႆၶႃႈၼႃႇ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈၶဝ် တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ယဝ်ႉၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းဢိတ်းၼိုင်ႈၶႃႈၼေႃႈ။ ဢၼ်ပဵၼ်ၽူႈၶၢၼ်ပၢၵ်ႇ ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇၼေႃႈ ၵေႃႈလႆႈလၢတ်ႈ ၵဵဝ်ႇၵပ်းလူၺ်ႈလွင်ႈ ယူးရူပ်ႉၼႆၶႃႈဢေႃႈဝႃႈ ဢမေႇရိၵၢၼ်ႇလႄႈတင်းယူးရူပ်ႉၼႆႉ မၼ်းပဵၼ်ၶွင်ၵူႈၵၼ်ၼႆၶႃႈ။ ၵွပ်ႈၼၼ်လႄႈ ဝႃႈလူဝ်ႇလႆႈမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၵႂႃႇ ဝႃႈႁဵတ်းၸိူင်ႉၼႆၼႆၶႃႈၼေႃႈ။ ဢမ်ႇၶႂ်ႈႁႂ်ႈမီးလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် တတ်းၶၢတ်ႇပႅတ်ႈလွင်ႈၸမ်ၸႂ်ၵၼ် ႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼၼ်ႉ မႃႇၵူဝ်ႇ ရူႇပီႇဢူဝ်ႇ ၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇၶႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းၶႃႈၼေႃႈ ဝႃႈ ၶတ်းၸႂ်သၢင်ႈလွင်ႈမၼ်ႈၸႂ်ပၼ် ယူးရူပ်ႉၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၵေႃႈ မီးလွင်ႈမႆႈဢူၵ်းမႆႈၸႂ် လွင်ႈဝႃႈ လွင်ႈမိုတ်ႈၵိုဝ်းၸမ်ၸႂ် တင်းသွင်ၸိုင်ႈမိူင်းၼႆႉ မၼ်းတေပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၵႂႃႇၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ဢမေႇရိၵၢၼ်ႇၼၼ်ႉၼႆ ၶႂ်ႈၶိုၼ်းပတ်းပူလူမေးၶိုၼ်း လွင်ႈၸမ်ၸႂ် လွင်ႈဢၼ်ပဵၼ်ဢူၺ်းလီၵၼ်မႃး တင်းယူးရူပ်ႉၼႆၶႃႈၼေႃႈ။ ဢမေႇရိၵၢၼ်ႇလႄႈတင်းယူးရူပ်ႉၼၼ်ႉၶႃႈၼႃႇ ပိူဝ်ႈႁႂ်ႈယူးရူပ်ႉၼၼ်ႉ ၵႅၼ်ႇၶႅင်ႁႅင်းၵိုမ်း ယဝ်ႉၵေႃႈ ၸၢင်ႈၵမ်ႉထႅမ်ၸွႆႈထႅမ်ပၼ် ဢမေႇရိၵၢၼ်ႇ ပိူဝ်ႈတႃႇတေပူၵ်းပွင် လူၵ်ႈလုမ်ႈၾႃႉလူင်ၼႆႉ သိုပ်ႇၵႂႃႇ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လွင်ႈၸမ်ၸႂ်ဝူင်ႈၵၢင် ဢမေႇရိၵၢၼ်ႇလႄႈတင်းယူးရူပ်ႉၼႆႉၵေႃႈ မီးလွင်ႈသၼ်ႇၶွၼ်းမႃး ၼင်ႇႁၢဝ်ႈႁႅင်း မိူဝ်ႈၶၢဝ်းတၢင်းလၢႆလၢႆလိူၼ် တီႈပူၼ်ႉမႃး ဝၢႆးလင်သေ ၸွမ်ၸိုင်ႈ တေႃႇၼႄႇ ထရမ်ႉ ဢၼ်ပဵၼ်ၽူႈၼမ်းဢမေႇရိၵၢၼ်ႇ ပၢၼ်ယၢမ်းမိူဝ်ႈလဵဝ်ၼႆႉ ပိုၼ်ၽၢဝ်ႇၶႂ်ႈလႆႈ ၵရိၼ်းလႅၼ်းၼၼ်ႉၼႃႇၼေႃႈ ဝႃႈတေၶတ်းၸႂ်ၸႂ်ႉၵူႈလၢႆးတၢင်း ပႃးၸဵမ်လွင်ႈၸႂ်ႉဢဵၼ်ႁႅင်း ၼင်ႇႁိုဝ်ပေႃးတေလႆႈၵရိၼ်းလႅၼ်းမႃး ၼၼ်ႉၼႃႇၼေႃႈ။ ဢၼ်ပဵၼ်ၵရိၼ်းလႅၼ်းၼႆႉသမ်ႉၼႆ ပဵၼ်ၵုၼ်ဢၼ်ယႂ်ႇတီႈသုတ်းဢၼ်ၼိုင်ႈ ၼႂ်းလူၵ်ႈလုမ်ႈၾႃႉၵေႃႈဝႃႈလႆႈ။ ပေႃးယဝ်ႉၵေႃႈ ယူႇပႃႈတႂ်ႈဢုပ်ႉပိူင်ႇၽွင်းငမ်းၶွင် တႅၼ်းမၢၵ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉယဝ်ႉၵေႃႈ တၢင်းၾၢႆႇလၢႆလၢႆမိူင်း ၼႂ်းၵုၼ်ယူးရူပ်ႉၼႆႉၵေႃႈ ၶတ်းၸႂ်ဢုပ်ႇဢူဝ်းၵၼ်ၼၼ်ႉၼႃႇၼေႃႈ ပိူဝ်ႈတႃႇတေႁပ်ႉမိုဝ်းလႄႈၵႅတ်ႇၵင်ႈ ၼႂ်းတွၼ်ႈၼႆႉ ႁဵတ်းၼႆၶႃႈ။ ဝၢႆးလင်သေ ႁူပ်ႉထူပ်းၺႃး ယဝ်ႉၵေႃႈ လႆႈႁပ်ႉလႆႈထွမ်ႇလႆႈငိၼ်း ၶေႃႈၵႂၢမ်းလွၵ်ႇငိုတ်ႈ လၢႆလၢႆတွၼ်ႈဝႃႈ ၶွင်ၸွမ်ၸိုင်ႈ တေႃႇၼႄႇ ထရမ်ႉၼၼ်ႉၶႃႈၼႃႇၼေႃႈ ဢမ်ႇဝႃႈတေပဵၼ်လွင်ႈၵရိၼ်းလႅၼ်း ဢမ်ႇဝႃႈတေပဵၼ်လွင်ႈ တၢင်ႇၸိူဝ်ႉတၢင်ႇမဵဝ်း ယဝ်ႉၵေႃႈ ႁဵတ်းႁႂ်ႈၽူႈၼမ်း ၼႂ်းမိူင်းယူးရူပ်ႉၼႆႉ မႃးဢုပ်ႇဢူဝ်းၵၼ် ဢုပ်ႇဢူဝ်းၵၼ်သေ ပိူဝ်ႈတႃႇႁႃလၢႆးတၢင်း ဝႃႈတေႁိုဝ်တေ ႁဵတ်းၸိူင်ႉႁိုဝ်ၸိူင်ႉႁိုဝ်ၵႂႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပဵၼ်သမ်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၶႃႈၼေႃႈ ဝူင်ႈၵၢင်လွင်ႈမိုတ်ႈၵိုဝ်းၸမ်ၸႂ် ဢမေႇရိၵၢၼ်ႇလႄႈတင်းၵုၼ်ယူးရူပ်ႉၼႆႉ မီးလွင်ႈၶဵင်ႇတႃႉဝႃႈ မီးလွင်ႈသၼ်ႇၶွၼ်းဝႃႈၼႆသေတႃႉ တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇတႄႉၵေႃႈ လၢတ်ႈဝႃႈ ဢမေႇရိၵၢၼ်ႇလႄႈတင်းယူးရူပ်ႉၼႆႉ မၼ်းပဵၼ်ၶွင်ၵူႈၵၼ် မၼ်းတတ်းၶၢတ်ႇၵၼ်ဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ၵေႃႈတေၶတ်းၸႂ်ႁဵတ်းသၢင်ႈၶိုၼ်း ႁႂ်ႈပေႃးမီးလွင်ႈၸမ်ၸႂ်ၵၼ်ၶိုၼ်း ႁႂ်ႈၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ႁပ်ႉထွမ်ႇၵႂႃႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပၼ်တၢင်းႁၼ်ထိုင်လႄႈ ၶေႃႈၼႄႉၼမ်းမႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။